มาดูพี่น้องเรามารอ วีรบุรุษ กลับบ้านที่อำเภอประโคนชัย อันนี้คือบรรยากาศหน้าโรงเรียนบ้านละลมระไซนะคะ မႂ်ႇသုင် ပီႈၼွင်ႉ ၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ တူၵ်းမႅၼ်ႈယူႇ ၶိုၼ်းဝၼ်းထီႉ 21 လိူၼ်ထူၼ်ႈ 12 ပီ 2025 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈၼႆႉၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈမႃးႁူပ်ႉထူပ်းၺႃးၵၼ် လွင်ႈၶိုပ်ႈၼႃႈပၢင်တိုၵ်းမိူင်းထႆး ထႅင်ႈဢိတ်းၼိုင်ႈၶႃႈၼေႃႈ။ ပၢင်တိုၵ်းၼၼ်ႉၼႆႉ ပေႃးႁဝ်းၶႃႈ ဢမ်ႇဢဝ်မႃးလၢတ်ႈၶိုတ်းၶိုတ်းတၢမ်းတၢမ်းၵၼ်ၼႆ မၢင်ၵေႃႉၵေႃႈ တေဢမ်ႇႁူႉလွင်ႈၶိုပ်ႈၼႃႈပၢင်တိုၵ်းၼေႃႈ၊ မၢင်ၵေႃႉၵေႃႈ တေၶႂ်ႈႁူႉၸွမ်းၼႆ။ ဢၼ်ၼႆႉၵေႃႈ ၶႃႈၵေႃႈ ဢဝ်လွင်ႈပၢင်တိုၵ်းမိူင်းထႆးမႃးလၢတ်ႈၸွမ်းထႅင်ႈ ၼင်ႇႁိုဝ်ပေႃးတေၶိုတ်းတၼ်း ငဝ်းလၢႆး ဢၼ်ပဵၼ်ယူႇၼႂ်းၶၢဝ်းယၢမ်းမိူဝ်ႈလဵဝ်ၼၼ်ႉၶႃႈၼေႃႈ။ ပၢင်တိုၵ်းတၢင်းမိူင်းထႆးၼႆႉၵေႃႈ လႆႈဝႃႈ တိုၵ်းၵၼ်မႃး ၶၢဝ်းတၢင်း 14 ဝၼ်းမိူဝ်ႈၼႆႉယဝ်ႉၶႃႈ။ ၼႂ်းၶၢဝ်းတၢင်း 14 ဝၼ်းၼႆႉၵေႃႈ သိုၵ်းထႆးၶဝ် လႆႈတၢႆၵႂႃႇ 22 ၵေႃႉ ယဝ်ႉၵေႃႈ လႆႈမၢတ်ႇၸဵပ်းၵႂႃႇတႄႉၵေႃႈ လႆႈဝႃႈတင်းၼမ်ၶႃႈၼေႃႈ။ ဢၼ်ၶႃၶၢတ်ႇၵႂႃႇတႄႉၵေႃႈ မီးပႅတ်ႇၵေႃႉယဝ်ႉၼႆၶႃႈၼေႃႈ။ ပေႃးမႃးတူၺ်းၽၢႆႇတၢင်းၵမ်ႇပူးၶျႃးတႄႉၵေႃႈ လႅပ်ႈတေတၢႆႁူဝ်ႁဵင်ၵေႃႉမၼ်းယူႇၼႆၶႃႈၼေႃႈ။ ၵူၺ်းၵႃႈဝႃႈ တၢင်းၵမ်ႇပူးၶျႃးၶဝ်ၼႆႉတႄႉၵေႃႈ ၶဝ်ပႆႇဢွၵ်ႇမႃး ပိုၼ်ၽၢဝ်ႇတႄႉတႄႉဝႃႈ ၶဝ်တၢႆၵႃႈႁိုဝ်ၼေႃႈ ယဝ်ႉၵေႃႈသုမ်းၵႃႈႁိုဝ်ၼႆ ပႆႇမီးလွင်ႈပိုၼ်ၽၢဝ်ႇဢွၵ်ႇမႃးပဵၼ်တၢင်းၵၢၼ်တႄႉတႄႉၼႆၶႃႈၼေႃႈ။ ၶဝ်တေလၢတ်ႈဝၼ်းတေႃႇဝၼ်းၸိူင်ႉၼၼ်ၵူၺ်း ပေႃးဝႃႈမၼ်းပဵၼ်ႁူဝ်ႁုပ်ႈမၼ်းၼႆ တၢင်းၽၢႆႇၵမ်ႇပူးၶျႃးၶဝ်ၼႆႉၵေႃႈ ၶဝ်တေပႆႇပိုၼ်ၽၢဝ်ႇၶႃႈၼေႃႈ ၵဵဝ်ႇၵပ်းလွင်ႈၵူၼ်းၶဝ်တၢႆၼၼ်ႉၶႃႈၼႃႇ။ ပၢင်တိုၵ်းၼႆႉ ပေႃးတူၺ်းမိူၼ်တေယဝ်ႉလူင်းၼႆသေတႃႉၵေႃႈ ၶိုၼ်းႁၢဝ်ႈႁႅင်းမႃးၶိုၼ်းၼေႃႈ ပႆႇယဝ်ႉလူင်းလႆႈ။ ပိၵ်ႉသမ်ႉဝႃႈ ၽၢႆႇတၢင်းလူင်ပွင်ၸိုင်ႈထႆးၶဝ် သိုၵ်းထႆးၶဝ် ယိုတ်းလႆႈပိုၼ်ႉတီႈ ဢၼ်ပိုၼ်ႉတီႈသုင်မၼ်းၼၼ်ႉၶႃႈၼေႃႈ ပိုၼ်ႉတီႈဢၼ်လမ်ႇလွင်ႈမၼ်းၼၼ်ႉၼႆ သုၼ်ႇယႂ်ႇၼႆႉ ၽၢႆႇတၢင်းသိုၵ်းထႆးၶဝ် ယိုတ်းလႆႈပဵၼ်သုၼ်ႇယႂ်ႇ။ ၵူၺ်းၵႃႈ သိုၵ်းၵမ်ႇပူးၶျႃးၶဝ်ၵေႃႈ ပႆႇယွမ်းၶဵဝ်ႈၶႃႈၼေႃႈ တိုၵ်ႉထႅင်ႈႁႅင်း ၶိူင်ႈလၢၵ်ႈၼၢၵ်ႈၶဝ် ႁႅင်းသိုၵ်းၶဝ် ၶဝ်ႈမႃးယူႇတိၵ်းတိၵ်းၶႃႈၼေႃႈ။ မိူဝ်ႈလဵဝ်ၼႆႉ ဢၼ်လုၵ်ႉလၢမ်းႁႅင်းၼႆႉၵေႃႈ တေပဵၼ်တီႈသႃႇၵႅဝ်ႈၶႃႈၼေႃႈ ယဝ်ႉၵေႃႈ ၸင်ႇဝတ်ႇတြၢတ်ႇၼႆၶႃႈၼေႃႈ ၸင်ႇဝတ်ႇသႃႇၵႅဝ်ႈ လႄႈၵေႃႈ ၸင်ႇဝတ်ႇတြၢတ်ႇၼႃႇ သွင်ၸႄႈတွၼ်ႈ။ ၼႂ်းသွင်ၸႄႈတွၼ်ႈၼႆႉ ဢၼ်ႁၢဝ်ႈႁႅင်းဝႆႉတီႈၵေႃႈ တေပဵၼ်တီႈၸင်ႇဝတ်ႇသႃႇၵႅဝ်ႈၶႃႈၼေႃႈ။ တီႈၼၼ်ႈၼႆႉ ၽၢႆႇတၢင်းသိုၵ်းထႆးၶဝ် လႆႈပိုၼ်ၽၢဝ်ႇ ႁႂ်ႈၵူၼ်းမိူင်း ပၢႆႈဢွၵ်ႇထႅင်ႈသီႇၸႄႈဝဵင်းၶႃႈၼေႃႈ။ ၼႂ်းသီႇၸႄႈဝဵင်းၼႆႉ ႁႂ်ႈပၢႆႈဢွၵ်ႇ ႁူဝ်ပၢၵ်ႇတဵမ်ၼႆၶႃႈၼေႃႈ။ ပွင်ႇဝႃႈ တဵမ်လႆႈယူႇထႅင်ႈသေၵေႃႉၼႂ်းဝၢၼ်ႈၼၼ်ႉၶႃႈၼေႃႈ။ တေလႆႈပၢႆႈတင်းမူတ်းၼႆႉ ၼႆႉၵေႃႈ သီႇၸႄႈဝဵင်းၶႃႈၼေႃႈ။ သီႇဢမ်းၽိူဝ်းၼၼ်ႉၶႃႈၼေႃႈ။ တီႈၼၼ်ႈၼႆႉၵေႃႈ မိူၼ်ၸိူင်ႉၼင်ႇဝႃႈ သိုၵ်းၵမ်ႇပူးၶျႃးၼႆႉ မၼ်းတေၶႂ်ႈၶိုၼ်းမႃးလႆႈၶိုၼ်းတီႈ ဝၢၼ်ႈၼွင်ၸၢၼ်းၼႆႉ ဝၢၼ်ႈသွင် ဝၢၼ်ႈသၢမ်လင်ၼႆႉ ဝၢၼ်ႈသႃႇၵႅဝ်ႈၼႆႉ ၼွင်ၸၢၼ်းဢႃႈ ၸိူင်ႉၼၼ်ၶႃႈၼေႃႈ။ တီႈၼၼ်ႈၼႆႉ သိုၵ်းၵမ်ႇပူးၶျႃးၶဝ် ၶႂ်ႈလႆႈၶိုၼ်း တီႈၼၼ်ႈၼႆႉ သိုၵ်းထႆးၶဝ်ယိုတ်းလႆႈမူတ်းယဝ်ႉၶႃႈၼေႃႈ။ သိုၵ်းထႆးၶဝ်ယိုတ်းလႆႈမူတ်းယဝ်ႉၼႆသေတႃႉၵေႃႈ ဝႃႈသိုၵ်းထႆးၶဝ်ၵေႃႈယူႇၼႂ်း ၽၢႆႇတၢင်းသိုၵ်းၵမ်ႇပူးၶျႃးၶဝ်ၵေႃႈ ၸႂ်ႉၶိူင်ႈ BM-21 ၼၼ်ႉ ယိုဝ်းမႃးသႂ်ႇၶႃႈၼေႃႈ။ မိူဝ်ႈလဵဝ်ၼႆႉ ၶိူင်ႈ BM-21 ၶဝ်ၼႆႉ လုၵ်ႉၵႂႃႇတီႈပွႆးပဵတ်ႇၼႆႉ ယိုဝ်းဢွၵ်ႇမႃးၶႃႈၼေႃႈ။ တီႈၼၼ်ႈၼႆႉ ႁဵတ်းႁႂ်ႈသိုၵ်းထႆးၶဝ်ၼႆႉ ပၢၵ်ႈၵူၼ်းၶဝ်ဝႆႉၼေႃႈ။ ဢဝ်ၵူၼ်းမိူင်းၼႆႉ ပၢၵ်ႈဝႆႉၵမ်းၼႆႉ သိုၵ်းထႆးၼႆႉ တေၶဝ်ႈသိမ်း လႅပ်ႈတေပဵၼ်ၶမ်ႈၶိုၼ်းၼႆႉၶႃႈၼေႃႈ။ လႅပ်ႈတေၶဝ်ႈသိမ်း လႅပ်ႈတီႈပွႆးပဵတ်ႇၼႆႉၶႃႈၼႃႇ။ ဢမ်ႇၸႂ်ႈဝႃႈ သိမ်းၼႂ်းပွႆးပဵတ်ႇတင်းသဵင်ႈၶႃႈၼႃႇ။ သိမ်း ဢဝ်မၢၵ်ႇလူင် လုၵ်ႉတီႈၶိူင်ႈမိၼ်လူင်းမႃးၼၼ်ႉၶႃႈၼေႃႈ။ ၶိူင်ႈမိၼ် F-16 ၼၼ်ႉ ယိုဝ်းလူင်းမႃးသႂ်ႇပိုၼ်ႉတီႈ ဢၼ်တီႈၵမ်ႇပူးၶျႃးၶဝ် ဢဝ်ၶိူင်ႈ BM-21 ၶဝ်ၼၼ်ႉၶႃႈၼေႃႈ။ ၶိူင်ႈ BM-21 ၶဝ်ၼၼ်ႉ တီႈၶဝ်မႃးသဵင်ႈဝႆႉၶႃႈၼေႃႈ။ တီႈၼၼ်ႈၼႆႉ သိုၵ်းထႆးၶဝ်ႁူႉပိုၼ်ႉတီႈ တီႈဢွၵ်ႇမႃးယဝ်ႉ။ ဝႃႈသိုၵ်းထႆးၵေႃႈ ႁူႉဝႃႈ ၵမ်ႇပူးၶျႃးၼႆႉ တေဢဝ် BM-21 ၶဝ်ၼႆႉ ယိုဝ်းမႃးၼႆႉ တႄႉဝႃႈ သိုၵ်းထႆးၼႆႉ ပၢၵ်ႈၵူၼ်းၶဝ်ဝႃႈ ၸႂ်ႉၵူၼ်းၶၢႆႉၼႃႇၶႃႈၼေႃႈ။ ၸႂ်ႉၵူၼ်းၶၢႆႉၵႂႃႇ တမ်းပူၼ်ႉၼႂ်းသီႇၸႄႈဝဵင်းၶႃႈၼေႃႈ။ မိူဝ်ႈၼႆႉၶႃႈၼေႃႈ သီႇၸႄႈဝဵင်း ႁႂ်ႈၶၢႆႉဢွၵ်ႇ ႁူဝ်ပၢၵ်ႇတဵမ်။ ၵမ်းၼႆႉ သိုၵ်းထႆးၼႆႉ မၼ်းတေလဵင်ႉလိပ်းၼေႃႈ ၶဝ်ဝႃႈတေၼႅတ်ႈသိမ်းၶမ်ႈၼႆႉ ႁႂ်ႈလႆႈၼႆၶႃႈၼေႃႈ။ ၸိူင်ႉၼႆၼႆႉ ပေႃးဝႃႈဢမ်ႇႁဵတ်းၸိူင်ႉၼၼ်ၼႆ မိူဝ်ႈၽုၵ်ႈၼႆႉ မၼ်းတေမီးပၢင်ဢုပ်ႇဢူဝ်းၵၼ် တင်းၽၢႆႇဢႃႇသီႇယၼ်ႇၶဝ်ၼေႃႈ ယဝ်ႉတေႃႇတင်း တေမီးၽွင်းတၢင်တၢင်ႇမိူင်းၼႃႇၶႃႈၼေႃႈ။ ဢၼ်ၼၼ်ႉတေပဵၼ်ၽွင်းတၢင်လၢႆလၢႆၶႃႈၼေႃႈ ၽွင်းတၢင်ၼွၵ်ႈမိူင်း မိူၼ်ၸိူင်ႉၼင်ႇတၢင်းမိူင်းထႆးၼႆႉ မိူင်းဢႃႇသီႇယၼ်ႇၶဝ်လၢႆလၢႆမိူင်း ယဝ်ႉၵေႃႈပႃးတင်းယူးရူပ်ႉၶဝ်ၸိူဝ်းၼႆႉ တေၶဝ်ႈမႃးၸွမ်းၶႃႈၼေႃႈ။ ပွင်ႇဝႃႈ တေဢုပ်ႇၵၼ်လွင်ႈယႂ်ႇတႄႉၵေႃႈ လွင်ႈပၼ်ႁႃမိူင်းထႆးလႄႈ ၵမ်ႇပူးၶျႃးၼၼ်ႉၶႃႈၼေႃႈ တေႁႂ်ႈၸႂ်ႉၵိုတ်းၵၼ်ၼႃႇ တေႁႂ်ႈၸႂ်ႉၵိုတ်းပၢင်တိုၵ်းၵၼ်ၼႆ မိူဝ်ႈၽုၵ်ႈၼႆႉ ၸွင်ႇတေၵိုတ်းလႆႈ ဢမ်ႇၵိုတ်းလႆႈတႄႉၵေႃႈ ဢမ်ႇႁူႉၶႃႈၼေႃႈ။ ပေႃးမႃးတူၺ်းၽၢႆႇထႆးတႄႉ ၶဝ်တိုၼ်းၸုၵ်းမၼ်ႈယူႇၼႂ်းသၢမ်ၶေႃႈ။ တင်းလူင်ပွင်ၸိုင်ႈထႆးလႄႈသိုၵ်းထႆးၶဝ်တႄႉၵေႃႈလၢတ်ႈဝႃႈ ပေႃးၵမ်ႇပူးၶျႃးႁဵတ်းၸွမ်းသၢမ်ၶေႃႈၼႆၵေႃႈ ပၢင်တိုၵ်းၼႆႉၵိုတ်းလႆႈယဝ်ႉၼႆၶႃႈၼေႃႈ။ ပွင်ႇဝႃႈ ဢၼ်သိုၵ်းထႆးယိုတ်းလႆႈတင်းသဵင်ႈၸိူဝ်းၼၼ်ႉၵေႃႈ ယိုတ်းဝႆႉၵွၼ်ႇ။ ၵမ်းၼႆႉ သိုၵ်းၵမ်ႇပူးၶျႃးၵေႃႈ ယႃႇပေတူဝ်းမႃး ယႃႇပေထူဝ်းမႃးထႅင်ႈတၢင်းၼႃႈၼႃႇ ယႃႇပေထူဝ်းၶဝ်ႈမႃးထႅင်ႈ။ ယဝ်ႉၵေႃႈ ၶိူင်ႈၵွင်ႈလူင်ၸိူဝ်းၼၼ်ႉၵေႃႈ ႁႂ်ႈတူၵ်းလူင်းၵိုတ်းတိုၵ်းၵၼ် ယႃႇပေၸႂ်ႉၶိူင်ႈၵွင်ႈလူင်ယိုဝ်းသႂ်ႇၵၼ်ယဝ်ႉ။ ၵမ်းၼႆႉ မၢၵ်ႇၸွမ်းလႅၼ်လိၼ်ၸိူဝ်းၼၼ်ႉၵေႃႈ ႁႂ်ႈတင်းၵမ်ႇပူးၶျႃးလႄႈထႆးၼႆႉ မႃးႁူမ်ႈမိုဝ်းၵၼ်ၵဵပ်းၼႆႉ မီးသၢမ်ၶေႃႈၼေႃႈ။ တီႈထႆးၶဝ်တႄႉ ၶဝ်တူၵ်းလူင်းယူႇသၢမ်ၶေႃႈ ၶဝ်ၸုၵ်းမၼ်ႈယူႇၼႂ်းသၢမ်ၶေႃႈၼႃႇ။ ၵမ်းၼႆႉ ပေႃးမႃးတူၺ်းၵမ်ႇပူးၶျႃးၼႆႉ မၼ်းလႆႈသုမ်းပိုၼ်ႉတီႈၵႂႃႇ ဢၼ်ပဵၼ်ပိုၼ်ႉတီႈလမ်ႇလွင်ႈလၢႆလၢႆၶႃႈၼေႃႈ။ မိူၼ်ၸိူင်ႉၼင်ႇပိုၼ်ႉတီႈ 350 ၸိူင်ႉဝႃႈ 350 ၶႃႈၼေႃႈ။ ပိုၼ်ႉတီႈ 350 ယဝ်ႉၵေႃႈ 677 ၸိူဝ်းၼႆႉ ပိုၼ်ႉတီႈၸိူဝ်းၼႆႉ ပဵၼ်ပိုၼ်ႉတီႈသုင်လၢႆလၢႆၶႃႈၼႃႇ ပိုၼ်ႉတီႈသုင်ၼႃႇ။ ယွၼ်ႉဝႃႈပဵၼ်ပိုၼ်ႉတီႈသုင်သေ ပေႃးတူၺ်းၶဝ်ႈၵႂႃႇၼႂ်းမိူင်းၵမ်ႇပူးၶျႃးၼႆႉ မၼ်းႁၼ်မူတ်းယဝ်ႉၶႃႈၼေႃႈ ဢၼ်ယူႇၸွမ်းလႅၼ်လိၼ်ၼႆႉၶႃႈၼေႃႈ။ တႄႇဝႃႈၼႆႉ ႁဵတ်းႁႂ်ႈၵမ်ႇပူးၶျႃးၶဝ်ၼႆႉ သုမ်းပုၼ်ႈတၢင်းၵၢၼ်သိုၵ်းဝႆႉတင်းၼမ်။ ယွၼ်ႉပိူဝ်ႈၼၼ်လႄႈ ၵမ်ႇပူးၶျႃးၵေႃႈ ၶၢဝ်းယၢမ်းၼႆႉၼႆႉ မိူဝ်ႈၸူဝ်ႈၵႃႈပႆႇမီးလွင်ႈၵိုတ်းတိုၵ်းၵၼ်ၼႆႉ ၼႅတ်ႈဢဝ်ႁႅင်းသိုၵ်းၽိူမ်ႉမႃးဝႆႉႁေၵေႃႈ ဢၢၼ်းႁုပ်ႈယိပ်းဢဝ်ၶိုၼ်း မိူၼ်ၸိူင်ႉၼင်ႇ မိူဝ်ႈၵမ်းဢွၼ်တၢင်း မိူဝ်ႈပၢင်တိုၵ်း 5 ဝၼ်းၶႃႈၼႃႇၼေႃႈ။ ပၢင်တိုၵ်း 5 ဝၼ်းၼၼ်ႉၵေႃႈ ၶဝ်လႆႈၶိတ်ႇသဵၼ်ႈတၢႆဝႆႉၼေႃႈ တင်းတူဝ်ႇၼႄႇထရမ်ႉ တင်း ယဝ်ႉၵေႃႈ တင်းယၢင်ႇၼႆ တင်းၽူမ်ႇထမ်းၶဝ် သင်သိင်ႇၸိူဝ်းၼၼ်ႉ လၢႆၽၢႆႇၵၼ်ၼေႃႈ။ ၼၼ်ႉပဵၼ်ႁၵ်ႉသႃၵၢၼ်ၼႃႇယူၵ်ႉၶႃႈၼေႃႈ ႁၵ်ႉသႃၵၢၼ်လူင်ပွင်ၸိုင်ႈၸူဝ်ႈၶၢဝ်း။ မိူဝ်ႈၼၼ်ႉၼႆႉ ၶဝ်တူၵ်းလူင်း ၼႂ်းၶိတ်ႇသဵၼ်ႈတၢႆမၼ်း ၼႂ်းၶၢဝ်းယၢမ်းတဵင်ႈၶိုၼ်းၼႆႉ မိူဝ်ႈယၢမ်းပႆႇထိုင်တဵင်ႈၶိုၼ်းၼၼ်ႉ သိုၵ်းၵမ်ႇပူးၶျႃးၼႆႉ ပုၵ်ႇၶဝ်ႈမႃးၼေႃႈ ၶဝ်ဝႃႈ ထႅမ်ယၢင်ႈသိုၵ်းၶဝ်ႈမႃး မႃးယိုတ်းဢဝ် မႅၼ်ႈၽွင်းၶၢဝ်းယၢမ်းမၼ်း သိုၵ်းထႆးသမ်ႉ လႆႈထွႆတင်ႈလၵ်းဝႆႉတၢင်းလင်ၼေႃႈ ဝႃႈပႂ်ႉတူၺ်းငဝ်းလၢႆးမၼ်း။ ၵမ်းၼႆႉ ၵမ်ႇပူးၶျႃးၼႆႉ လၢတ်ႈလႆႈဝႃႈ ႁဝ်းထွႆဢွၵ်ႇဝႃႈၼႆ ဢဝ်ၵၢၼ်လိင်ႉလႄႇၼၼ်ႉၶႃႈၼေႃႈ လၢတ်ႈဝႃႈထွၼ်ဢွၵ်ႇၼႆ ထွၼ်ဢွၵ်ႇ ၶဝ်ႈမႃးယိုတ်းပႅတ်ႈ ပရႃသၢတ်ႇတႃၶႂၢႆးၼႃႇ ႁဵတ်းႁႂ်ႈထႆးၶဝ်သုမ်းၵႂႃႇ တီႈၼႆႈၼေႃႈ ၵမ်ႈပူၼ်ႉၶႃႈၼေႃႈ။ ၵမ်းၼႆႉ ဢၼ်ၼႆႉၵေႃႈ လႅပ်ႈတေၵႂႃႇလၢႆးၼၼ်ႉၼႆၵေႃႈ ဢဝ်ဝႃႈမႃးတူၺ်းသိုၵ်းၵမ်ႇပူးၶျႃးၶဝ်ၼႆႉ ၶဝ်ၶႂ်ႈၵိုတ်းတိုၵ်းၼႆယဝ်ႉၼေႃႈ။ မႃးတူၺ်းၽၢႆႇႁုၼ်ႇမၼ်းၼဵတ်ႉၵေႃႈ လၢတ်ႈဝႃႈ လူဝ်ႇဢဝ်လွင်ႈၵႂၢမ်းၼမ်ႉယဵၼ်သေ ဢုပ်ႇဢူဝ်းၵၼ် ႁႂ်ႈၼွၵ်ႈမိူင်းၼႆႉ ၶဝ်ႈမႃးၸိမ် ႁုၼ်ႇမၼ်းၼဵတ်ႉၵေႃႈ တုၵ်းယွၼ်းႁႂ်ႈတၢင်ႇမိူင်းၶဝ်ႈမႃးၸွႆႈၸိူင်ႉၼႆ။ ၵမ်းၼႆႉ မၼ်းၶႂ်ႈတိုၵ်းၼႆ မၼ်းၶႂ်ႈၵိုတ်းၼႆသေတႃႉၵေႃႈ မၼ်းသမ်ႉၶႂ်ႈလႆႈပိုၼ်ႉတီႈၼၼ်ႉၶႃႈၼေႃႈ ပိုၼ်ႉတီႈၸိူဝ်းဢၼ်သုမ်းၵႂႃႇၸိူဝ်းၼၼ်ႉ။ သင်ၸိူဝ်ႉဝႃႈ ထႆးဝႃႈၵိုတ်းယဝ်ႉ ပေႃးဝႃႈၶဝ်တၢၼ်ႇဢဝ်ႁႅင်းသိုၵ်းၶဝ် ၶီႇပေႃးလႆႈၼႃႈတီႈၼၼ်ႉၵေႃႈ ၶဝ်ၵေႃႈတေလႆႈၵႂႃႇ ထႆးၵေႃႈတေလႆႈႁဵတ်းၸွမ်းၶေႃႈတူၵ်းလူင်းၼႆႉ မၼ်းတေပဵၼ်ၸိူင်ႉၼၼ်။ ယွၼ်ႉပိူဝ်ႈၸိူင်ႉၼၼ် ၸင်ႇဝႃႈၶဝ်ၸင်ႇထူဝ်းႁႅင်းသိုၵ်းၶဝ်မႃးဝႆႉ။ ၵမ်းၼႆႉဢဝ် ၸရူတ်ႇလၢႆလမ်းၵွင်ႈၼႆႉၶႃႈၼေႃႈ BM-21 ၼႆႉ BM-21 ၼႆႉ ၶဝ်ႈမႃးႁၢင်ႈႁႅၼ်းဝႆႉဢႃႈၼေႃႈ။ ၸင်ႇဝႃႈထႆးၼႆႉ တေဢဝ်ၶိူင်ႈမိၼ် F-16 ၼႆႉ မိၼ်ၶိုၼ်ႈထႅင်ႈၼေႃႈ။ ၶမ်ႈၼႆႉၼႆႉ လႅပ်ႈတေၵႂႃႇမၢင် မိူဝ်ႈၼႆႉၵေႃႈ မိူဝ်ႈႁူဝ်ၶမ်ႈၼႆႉၵေႃႈ ၵႂႃႇမၢင်ၵမ်းဢေႃႈၶႃႈၼေႃႈ။ ၵႂႃႇမၢင်တီႈပွႆးပဵတ်ႇထႅင်ႈၼေႃႈ။ ပွႆးပဵတ်ႇၼႆႉ မၼ်းပဵၼ်သင်လႃႇၼႆ မၼ်းပဵၼ်လႅၼ်လိၼ်ၼႆႉၵေႃႈ မၼ်းပႆႇၸႂ်ႈၼႂ်းမိူင်းလူင်ၵမ်ႇပူးၶျႃးၶႃႈၼႃႇ၊ မၼ်းပႆႇၸႂ်ႈၵုင်ၽၼူမ်ႇပဵၼ်ႇၶႃႈၼေႃႈ။ မၼ်းပဵၼ်မိူင်းၸွမ်းလႅၼ်လိၼ်ၵူၺ်း။ ၵူၺ်းၵႃႈဝႃႈ မၼ်းပဵၼ်ပိုၼ်ႉတီႈ ပၢႆးမၢၵ်ႈမီးၼၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ ပၢင်တေႃႇပၢင်လွင်းၼႆႉ ပိုၼ်ႉတီႈၵႅင်ႉၶေႃးသဵၼ်ႇတိူဝ်ႇၼႆႉၼႃႇ သင်ၸိူဝ်းၼၼ်ႉၶႃႈၼေႃႈ၊ ၵၢၼ်ၵႃႉၵၢၼ်ၶၢႆၼႆႉၼႃႇ ၸိူဝ်းၼႆႉ တီႈၼႆႈမၼ်းတေမီးၵူႈမဵဝ်းမဵဝ်းၼၼ်ႉၶႃႈၼေႃႈ။ ဝႃႈထႆးၵေႃႈ လိူၵ်ႈလိူၵ်ႈ ယိုဝ်းသႂ်ႇတီႈလႂ်ပဵၼ်ၶႃႇသီႇၼူဝ်ႇၼေႃႈ တီႈပၢင်တေႃႇပၢင်လွင်းၼႆႉ ထႆးၵေႃႈမၢင်ႉၽႄႈဝႆႉၼႆႉ။ တီႈပွႆးပဵတ်ႇၼႆႉ ပေႃးမႃးတူၺ်းၼႆႉ ၵူၼ်းမိူင်းထႆးၵေႃႈ ၵႂႃႇယူႇၼမ်ၵႄႈၶႃႈ ၶဝ်ၵႂႃႇႁဵတ်းၵၢၼ်ၶႃႈၼႃႇ။ ၵမ်းၼႆႉ ၵူၼ်းၼႂ်းမိူင်းတႆးႁဝ်းၶႃႈၵေႃႈ ဝၢႆးလင်မႃးၼႆႉ ၵႂႃႇယူႇမိူင်းၵမ်ႇပူးၶျႃးၵေႃႈ ၼမ်မိူၼ်ၵၼ်ၶႃႈၼေႃႈ။ ႁဵတ်းသင်လႄႈ တႆးႁဝ်းသမ်ႉ ၵႂႃႇမိူင်းၵမ်ႇပူးၶျႃးလႃႇ၊ ႁဵတ်းသင်လႄႈ သမ်ႉမႃးမိူင်းထႆးလႃႇ။ တင်းတင်းတီႈငိုၼ်းမိူင်းထႆးၼႆႉ သုင်လိူဝ်မိူင်းၵမ်ႇပူးၶျႃး။ ယဝ်ႉၵေႃႈ ၵူၼ်းမိူင်းၵမ်ႇပူးၶျႃး မႃးႁဵတ်းၵၢၼ်ၼႂ်းမိူင်းထႆးတင်းၼမ် ႁဵတ်းသင်လႄႈ တႆးႁဝ်းသမ်ႉ ၵႂႃႇယူႇၼႂ်းမိူင်းၵမ်ႇပူးၶျႃးလႃႇၼႆ။ ဢၼ်ၼၼ်ႉၼႆႉ တႆးႁဝ်းၶႃႈ မၢင်ၵေႃႉၼႆႉ ၶဝ်မီးပေႃႈလဵင်ႉပဵၼ်ၵူၼ်းၶႄႇၶႃႈၼႃႇ၊ မၢင်ၵေႃႉၼႆႉ ၶဝ်တေမီးပေႃႈလဵင်ႉပဵၼ်ၵူၼ်းၶႄႇ ဝႃႈၶဝ်ၸၢႆႇပဵၼ်ငိုၼ်းၶႄႇၼႃႇ၊ ၶဝ်ၵေႃႈတေလႆႈၼမ်လိူၼ် ၶဝ်ယူႇၼႂ်းမိူင်းထႆးၶႃႈၼေႃႈ။ ၶဝ်ဢမ်ႇၸႂ်ႉငိုၼ်းၶမဵၼ်ၶႃႈၼႃႇ၊ ပေႃးၶဝ်ၸႂ်ႉငိုၼ်းၶမဵၼ်ၼႆ ငိုၼ်းၶမဵၼ်ၼႆ ငိုၼ်းမၼ်းပေႃး ၶဝ်ၵေႃႈၸႂ်ႉငိုၼ်းၶႄႇတႅၼ်းၼႆၼႃႇ။ ပေႃးၸႂ်ႉငိုၼ်းၶႄႇၼႆ ၶဝ်လႆႈငိုၼ်းၶႄႇၼႆ မၼ်းတေလႆႈၼမ်လိူဝ်သေ ၶဝ်ယူႇတၢင်းမိူင်းထႆးၼႃႇၶႃႈၼေႃႈ။ သင်ဝႃႈတႆးႁဝ်းၶႃႈၵေႃႈ ၶဝ်ၵေႃႈယူႇၼမ်ၶႃႈၼေႃႈ၊ ၶဝ်ၵေႃႈယူႇတၢင်းၼႆႉၼမ်။ ၵမ်းၼႆႉ ၶႄႇၶဝ်မႃးလူင်းတိုၼ်းလၢင်း မႃးပိုတ်ႇလၢၼ်ႉပိုတ်ႇသႅင်ႇဝႃႈ သင်သင်ၸိူဝ်းၼႆႉၶႃႈၼေႃႈ။ မၢင်ၵေႃႉၵေႃႈ မႃးပိုတ်ႇပၢင်တေႃႇပၢင်လွင်း ပဵၼ်ၸဝ်ႈၶွင်ဝႃႈၼႆ ဢဝ်တႆးႁဝ်းၶႃႈၵေႃႈႁဵတ်း မိူၼ်ၸိူင်ႉၼင်ႇ ၼၢင်းယိင်းဝႃႈ သင်ဝႃႈၸိူင်ႉၼႆၵေႃႈ ႁဵတ်းၵူၼ်းၸႅၵ်ႇၽၢႆႉၼႆ သင်ဝႃႈၸိူင်ႉၼၼ်ၼႃႇၶႃႈၼေႃႈ။ မိူၼ်ၸိူင်ႉၼင်ႇ ၵူၼ်းၸၢႆးၵေႃႈ ႁဵတ်းၶဝ်ႈႁဵတ်းၽၵ်း ၼႂ်းႁွင်ႈၶဝ်ႈၽၵ်း ၼႂ်းႁွင်ႈၶူဝ်းၶႃႈၼေႃႈ။ ၸိူင်ႉၼႆၵေႃႈ ၵၼ်ၼမ်ၶႃႈၼေႃႈ။ မၢင်ၵေႃႉၵေႃႈ တေၵႂႃႇႁဵတ်းၵေႃႇသၢင်ႈ ယွၼ်ႉပိူဝ်ႈၵေႃႇသၢင်ႈၼႆႉ မၼ်းၶိုၼ်ႈၼမ်ႁႅင်းၼႃႇ မိူင်းၵမ်ႇပူးၶျႃးၼႆႉ။ မိူင်းၵမ်ႇပူးၶျႃးၼႆႉ မၼ်းမီးၸဝ်ႈတိုၼ်းလၢင်းၶႄႇၶဝ် မႃးလူင်းတိုၼ်းလၢင်း ၸိူင်ႉဝႃႈ ငဝ်းၼႆႉတႄႉၵေႃႈ ၵႅင်ႉၶေႃးသဵၼ်ႇတိူဝ်ႇၼၼ်ႉၶႃႈလႄႈၼေႃႈ။ ၵူၺ်းၵႃႈဝႃႈ ၵူၼ်းမိူင်းတႆးၶႃႈတႄႉၵေႃႈ မၢင်ၵေႃႉၵေႃႈ တေလႆႈၵႂႃႇႁဵတ်းၵႅင်ႉၶေႃးသဵၼ်ႇတိူဝ်ႇၵေႃႈ တေပႃးယူႇၼေႃႈ။ မၢင်ၵေႃႉၵေႃႈ တေၵႂႃႇႁဵတ်းၵၢၼ်သိုဝ်ႈသိုဝ်ႈယူႇၵေႃႈ တေမီးယူႇ။ ဢၼ်ၼၼ်ႉတႄႉ မၼ်းမီးၵူႈမိူင်းၼၼ်ႉၶႃႈၼေႃႈ။ ၵူၼ်းလီလႄႈ ၵူၼ်းႁၢႆႉၼႆႉ မၢင်ၵေႃႉၵေႃႈ ႁၼ်ငိုၼ်းၼႆၵႂႃႇၵေႃႈ ပဵၼ်လႆႈယူႇ။ မၢင်ၵေႃႉၵေႃႈ ထုၵ်ႇပိူၼ်ႈလွၵ်ႇၵႂႃႇ ၸိူင်ႉၼႆၵေႃႈ ၸၢင်ႈပဵၼ်လႆႈၼၼ်ႉၶႃႈၼေႃႈ။ မၢင်ၵေႃႉၵေႃႈ လုၵ်ႉၸွမ်း ၵမ်းၼႆႉ ၶဝ်တေယုၵ်ႉၼႄတူဝ်တႅၵ်ႈမၼ်း မိူၼ်ၸိူင်ႉၼင်ႇ ယူႇၶရဵၼ်းလႄႈ ရတ်ႉသျႃး ယိုဝ်းၵၼ်ၼႆႉ ရတ်ႉသျႃးၼႆႉ မၢင်ႇပႅတ်ႈၶွင်ယူႇၶရဵၼ်း တင်းၼမ်တင်းလၢႆၶႃႈၼႃႇ။ ဢမ်ႇဝႃႈတေပဵၼ်ႁူင်းႁဵၼ်းၼႆႉ ဢမ်ႇဝႃႈတေပဵၼ်ႁူင်းယႃၼႆႉ ဢမ်ႇဝႃႈတေပဵၼ်ပိုၼ်ႉတီႈၼမ်ႉ တႃႇၸႂ်ႉတိုဝ်းၼႆႉ ၸိူဝ်းၼႆႉ ရတ်ႉသျႃးမၢင်ႇဝႆႉမူတ်းၶႃႈ။ ရတ်ႉသျႃးဢဝ်ၶေႃႈလႂ်ဢၢင်ႈသေလႄႈမၢင်ႇလႃႇၼႆ ရတ်ႉသျႃးၵေႃႈဢၢင်ႈဝႃႈ ယွၼ်ႉပိူဝ်ႈသိုၵ်းယူႇၶရဵၼ်းၶဝ်မိူဝ်းယူႇ ယွၼ်ႉပိူဝ်ႈပဵၼ်တီႈပွင်ၵၢၼ်သိုၵ်းၶွင်ယူႇၶရဵၼ်း။ ဢၼ်ၼၼ်ႉတႄႉ ရတ်ႉသျႃးပဵၼ်ၶေႃႈဢၢင်ႈမၼ်းၶႃႈၼေႃႈ။ မီးတႄႉ မီးတႄႉ တေဢမ်ႇႁူႉၼႃႇ။ ၵူၺ်းၵႃႈဝႃႈ ထိုင်ဝႃႈ သင်ဝႃႈ ပၢင်တိုၵ်းယဝ်ႉမႃး ဝၼ်းမိူဝ်းၼႃႈၼႆႉ ရတ်ႉသျႃးၼႆႉ တေလႆႈၶိုၼ်းသၢႆႈတႅၼ်းပၼ် မိူင်းယူႇၶရဵၼ်းတင်းသဵင်ႈ ဢၼ်လႆႈသုမ်းၵႂႃႇၼၼ်ႉၶႃႈၼႃႇ။ တေလႆႈသုမ်းၶိုၼ်း ၵူႈမိူင်းမိူင်း ဢၼ်ၼၼ်ႉ ဢၼ်ၵႂႃႇႁဵတ်းႁၢႆႉမိူင်းပိူၼ်ႈ မိူင်းပိူၼ်ႈလႅဝ်သေလႄႈ ပၢင်တိုၵ်းၼၼ်ႉ ၶိုၼ်းယဵၼ်ၵႂႃႇ မိူင်းၼႆႉ ၶိုၼ်းလီမႃးၼႆႉ မိူင်းဢၼ်ၵႂႃႇသၢင်ႈပၢင်တိုၵ်းၼႂ်းမိူင်းၼၼ်ႉ တေလႆႈယွမ်းၼႃႇ။ မိူၼ်ၸိူင်ႉၼင်ႇ ႁဝ်းယူႇတႅင်ႈၼႆႉ ၵျပၢၼ်ႇ မႃးမၢင်ႇမိူင်းႁဝ်း ယွၵ်းယွႆးၵွႆၵၼ်ၼမ်ၼႆႉ ဝႃႈၵမ်း တေႃႇထိုင်ဝၼ်းမိူဝ်ႈၼႆႉ ၵျပၢၼ်ႇ တိုၵ်ႉလႆႈၸၢႆႇငိုၼ်းပၼ်မိူင်းႁဝ်းၶႃႈၼႃႇ။ ၸၢႆႇငိုၼ်းႁုၼ်ႇတုမ်ႇတူႈႁဝ်း ၵူၺ်းၵႃႈ မၼ်းမႃးၺႃးႁဝ်းၵေႃႈ မၢၼ်ႈႁဝ်းၵေႃႈလႆႈၶႃႈၼေႃႈ။ ၸၢႆႇၵူႈပီမိူင်းၵူၼ်းၶႃႈၼႆႉၼႃႇ တင်ႈတႄႇပၢင်တိုၵ်းလၢႆပီမႃးယဝ်ႉၶႃႈၼေႃႈ၊ လၢႆပီမႃး လၢႆသိပ်းပီမႃးယဝ်ႉဢႃႈၼႃႇ။ ၸင်ႇဝႃႈ ၵျပၢၼ်ႇ တိုၵ်ႉလႆႈယွမ်းပၼ်တီႈၶႃႈၼႃႇ၊ တိုၵ်ႉလႆႈၸၢႆႇပၼ်တီႈၼႃႇ။ ၵမ်းၼႆႉ မိူၼ်ၸိူင်ႉၼင်ႇ ယူႇၶရဵၼ်းၼႆႉ မိူဝ်ႈလဵဝ်ၼႆႉ ယူႇၶရဵၼ်း မိူၼ်ၸိူင်ႉရတ်ႉသျႃးၼႆႉ မႃးမၢင်ႇယူႇၶရဵၼ်းၼႆႉ ဢမေႇရိၵၢၼ်ႇၶဝ် ယဝ်ႉၵေႃႈ ယူးရူပ်ႉၶဝ် တေၸႂ်ႉရတ်ႉသျႃးၼႆႉ ယွမ်းပၼ်ၶိုၼ်းသဵင်ႈသဵင်ႈၶႃႈ။ သင်ဝႃႈ ပၢင်တိုၵ်းၼႆႉ ယဝ်ႉလူင်းၵႂႃႇၶႃႈၼႃႇ ရတ်ႉသျႃးၵေႃႈ တိုၼ်းတေလႆႈယွမ်းပၼ်ၼႃႇ ယွမ်းၼမ်တေႃႇ ဢေႇတေဢမ်ႇႁူႉၶႃႈၼေႃႈ၊ ယူႇတီႈၶဝ်တူၵ်းလူင်းၼႆႉၼႃႇ တိုၼ်းတေလႆႈယွမ်းၼႄႈၼွၼ်းၶႃႈ။ ဢိတ်ႇသရေးလူး ၵႂႃႇမႃးႁႃမၢတ်ႈၵွႆဝႆႉတႄႉၼၼ်ႉၼႃႇ ၸွင်ႇဢိတ်ႇသရေးတေလႆႈယွမ်းၶႃႈၼႆႉ။ ဢိတ်ႇသရေးၼႆႉ ယၢပ်ႇတဵမ်လႆႈယွမ်းၵေႃႈပဵၼ်လႆႈ ယွၼ်ႉပိူဝ်ႈဝႃႈ ႁႃးမၢတ်ႉၼၼ်ႉၵေႃႈ ယိုဝ်းၶဝ်တင်း ယဝ်ႉၵေႃႈ ႁႃးမၢတ်ႉၼၼ်ႉၵေႃႈ ယူႇၼႂ်းဝၢၼ်ႈၼႂ်းမိူင်း ယူႇ ႁႃးမၢတ်ႉၼၼ်ႉ ၼုင်ႈၶူဝ်းၵူၼ်းမိူင်း ႁႂ်ႈၶဝ်ပၢင်တိုၵ်း ဢၼ်ၼၼ်ႉတႄႉ ယၢပ်ႇတေလႆႈယွမ်းၵေႃႈပဵၼ်လႆႈၶႃႈၼေႃႈ။ ပေႃးဝႃႈတီႈဢိတ်ႇသရေးၼၼ်ႉၶႃႈၼႃႇ ၵမ်းၼႆႉ ၶွင်ႁႃးမၢတ်ႉၶဝ်ၼႆႉ ၶဝ်ပဵၼ်ၵူၼ်းၵေႃႉၽၢႆႇယိုဝ်းတၢင်း ဢမ်ႇၵႃးၼႃႇ ယွပ်းၵူၼ်းမိူင်းၵႂႃႇပဵၼ်တူဝ်ယိူဝ်ႇ ၸွမ်းထႅင်ႈၸိူဝ်းၼႆႉၼႃႇၶႃႈၼေႃႈ။ ဢၼ်ၽွင်ႈဝႃႈပဵၼ်ၽူႈၵေႃႇၵၢၼ်ႁၢႆႉၼႃႇ ၵေႃႈထႅင်ႈလွင်ႈၼိုင်ႈ ပႃႇလႅတ်ႉသတၢႆးၶဝ်ၼၼ်ႉ ႁႃးမၢတ်ႉၶဝ်ၼၼ်ႉ ၶဝ်ဢမ်ႇလႆႈပဵၼ်လူင်ပွင်ၸိုင်ႈ ဢမ်ႇၸႂ်ႈမိူင်းဢၼ်ၵွၼ်းၶေႃၼေႃႈ။ ပဵၵ်ႉသမ်ႉဝႃႈ ၸၢတ်ႈၸိုင်ႈလုမ်ႈၾႃႉၶဝ် လၢႆလၢႆမိူင်း မၵ်းမၼ်ႈပၼ်မိူင်းပႃႇလႅတ်ႉသတၢႆး ပဵၼ်မိူင်းၵွၼ်းၶေႃၼႆၵေႃႈ ဢမ်ႇၵဵဝ်ႇၶွင်ႈၸွမ်းႁႃးမၢတ်ႉၶႃႈၼႃႇ။ ၵူၺ်းၵႃႈ မၼ်းၵဵဝ်ႇၶွင်ႈမိူင်းပႃႇလႅတ်ႉသတၢႆး ၵဵဝ်ႇၶွင်ႈၼႂ်းလွင်ႈပႃႇလႅတ်ႉသတၢႆး ၵူၺ်းၵႃႈ ဢမ်ႇၵဵဝ်ႇၶွင်ႈၼႂ်းၸုမ်းႁႃးမၢတ်ႉၼႃႇ။ တႄႇဝႃႈ ဢၼ်ၵွႆၼႂ်းပိုၼ်ႉတီႈၸိူဝ်းၼႆႉ ၵွႆၸိူဝ်းၼႆႉ ၵမ်ႈၼမ်ၼၼ်ႉ ပဵၼ်ပိုၼ်ႉတီႈႁႃးမၢတ်ႉၶႃႈၼေႃႈ။ ဢၼ်ၼၼ်ႉတႄႉ ဢိတ်ႇသရေးၼႆႉ လႅပ်ႈတေဢမ်ႇလႆႈယွမ်း သင်ဝႃႈလႆႈယွမ်းၵေႃႈ လႅပ်ႈတေဢမ်ႇလႆႈယွမ်းၼမ်တႄႉတႄႉၶႃႈၼေႃႈ။ ပေႃးၶဝ်မႃးတူၺ်းတီႈၼႆႈ ယွၼ်ႉပိူဝ်ႈၽၢႆႇၼၼ်ႉ ယူႇၼႂ်းၵူၼ်းမိူင်းၼႆႉ တေႃႇသူႈၼႃႇၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ၵမ်းၼႆႉ ႁဝ်းၶႃႈၶိုၼ်းမႃးတူၺ်းထႅင်ႈ လွင်ႈမိူင်းထႆးၶႃႈၼေႃႈ။ မိူင်းထႆးၼၼ်ႉၼႆႉ ၶမ်ႈၼႆႉၼႆႉ မၼ်းတေပဵၼ်ၶမ်ႈဢၼ်ဢဝ်ပေႉပုၼ်ႈၵၼ်ႁႂ်ႈလႆႈၼေႃႈ။ သင်ၸိူဝ်ႉဝႃႈ မိူဝ်ႈၽုၵ်ႈၼေႃႈ ပၢင်ၵုမ်ၸၢတ်ႈၸိုင်ႈလုမ်ႈၾႃႉၶဝ် ပၢင်ၵုမ်ၸၢတ်ႈၸိုင်ႈလုမ်ႈၾႃႉ ပၢင်ၵုမ်ဢႃႇသီႇယၼ်ႇၼေႃႈ ဢႃႇသီႇယၼ်ႇၼေႃႈ မၼ်းတေမႃးႁဵတ်းတီႈမိူင်းလူင် ၵူႃႇလႃႇလမ်ႇပူဝ်ႇ မိူင်းလူင်မႃႇလေးသျႃးၶႃႈၼေႃႈ တေမႃးႁဵတ်းတီႈၼၼ်ႈ ယဝ်ႉၵေႃႈ တေပဵၼ် တေဢမ်ႇၸႂ်ႈၸၼ်ႉၽူႈၼမ်းသုင်သုတ်းၶႃႈၼႃႇ တီႈတေမႃးဢုပ်ႇၵၼ်ၼႃႇ မၼ်းပဵၼ်ၸၼ်ႉၽွင်းတၢင်ၼွၵ်ႈမိူင်းၼေႃႈ ၽွင်းတၢင်ၼွၵ်ႈမိူင်း မိူင်းထႆးၼႆႉ ၵမ်ႇပူးၶျႃးၼႆႉ မႃႇလေးသျႃးၶဝ်ၼႆႉၼႃႇ ၸွမ်ၽွင်းလူင်လႆႈလႅပ်ႈတေဢမ်ႇလႆႈၵႂႃႇၼေႃႈ မၼ်းၸိူင်ႉၼၢႆးယုၵ်ႉၼႆႉၶႃႈၼႃႇ မၼ်းတေပွႆႇတူဝ်တႅၼ်းမၼ်းၵႂႃႇၶႃႈ။ ၵမ်းၼႆႉ တီႈၼၼ်ႈၼႃႇ တေပႃးတင်းၽွင်းတၢင်ၼွၵ်ႈမိူင်းၶဝ်ၸိူဝ်းၼႆႉ တေၶဝ်ႈမႃး ယဝ်ႉၵေႃႈ တေမႃးၶႂၢႆႉၸုမ်းသိုၵ်း ဢၼ်တေၶဝ်ႈမႃးတူၺ်းထိုင်တီႈမိူင်းၵမ်ႇပူးၶျႃးလႄႈ ထႆးထႅင်ႈၼေႃႈ။ မိူဝ်ႈတၢင်းၼႆႉ ၶဝ်တင်ႈမႃး ၶဝ်ၶႂၢႆႉမႃး ၸုမ်းသိုၵ်း ဢၼ်တေမႃးတူၺ်းၼႂ်းပိုၼ်ႉတီႈသွင်ၽၢႆႇၶႃႈၼေႃႈ။ ဢၼ်ၼၼ်ႉၵေႃႈ တေပဵၼ်ၸုမ်း AOT ၼႆၶႃႈၼေႃႈ။ ၸုမ်း AOT ၶဝ်ၵေႃႈ တေတင်ႈၶိုၼ်ႈမႃး ယဝ်ႉၵေႃႈ မႃးပႂ်ႉတူၺ်းတင်းသွင်ၽၢႆႇဝႃႈ ၵမ်ႇပူးၶျႃးပဵၼ်ၽၢႆႇၽိတ်းၸိူင်ႉႁိုဝ် ထႆးပဵၼ်ၽၢႆႇၽိတ်းၸိူင်ႉႁိုဝ် တင်းသွင်ၽၢႆႇၼႆႉ ၽႂ်မီးသၢၵ်ႈသေႇလၵ်းထၢၼ်လီလိူဝ်ၽႂ် ၸုမ်း AOT ၶဝ်ၼႆႉၵေႃႈ မႃးဢဝ်ၵႂႃႇၼေႃႈ မႃးဢဝ်ၶေႃႈမုၼ်းတင်းသဵင်ႈၵႂႃႇ ဢဝ်သၢၵ်ႈသေႇလၵ်းထၢၼ်မၼ်းၵႂႃႇၼႃႇၶႃႈၼေႃႈ။ ၵေႃႈဝႃႈ ၶဝ်ၵေႃႈပႆႇႁဵတ်းသင်လႆႈၶႃႈၼေႃႈ။ မိူဝ်ႈၽုၵ်ႈၼႆႉ ပေႃးဝႃႈၶဝ် ဢႃႇသီႇယၼ်ႇၶဝ်လႆႈၸႂ်ၵၼ် ဝႃႈႁႂ်ႈၵိုတ်းဢႃႈၼႆ ဢၼ်ၼၼ်ႉ ထႆးၵေႃႈတေလၢတ်ႈဝႃႈ ပေႃးႁႂ်ႈၵိုတ်းၼႆ လူဝ်ႇႁႂ်ႈၵမ်ႇပူးၶျႃးၼႆႉၵေႃႈ ပဵၼ်ၽၢႆႇၵိုတ်းဢွၼ်တၢင်း ယွၼ်ႉပိူဝ်ႈႁဝ်းဢမ်ႇဝႆႉၸႂ်ၵမ်ႇပူးၶျႃး ယွၼ်ႉပိူဝ်ႈၵမ်ႇပူးၶျႃးၼႆႉ ယိုဝ်းႁဝ်းဢွၼ်တၢင်း ယွၼ်ႉပိူဝ်ႈၵမ်ႇပူးၶျႃးၼႆႉ မႃးၵၢင်ႈမၢၵ်ႇၼႂ်းမိူင်းႁဝ်းၼႃႇ ထႆးတေဢဝ်လွင်ႈၼႆႉတေႃႇသူႈၶႃႈၼေႃႈ။ ၵမ်းၼႆႉ မိူဝ်ႈၼႆႉသမ်ႉ ၵမ်ႇပူးၶျႃးၼႆႉ ၽိတ်းထႅင်ႈဢႃႈ ၽိတ်းၸိူင်ႉႁိုဝ်လႃႇၼႆ ၶေႃႈတူၵ်းလူင်း ဢေႃးတူဝ်ႇဝႃႇၼႆႉ မၼ်းမိူၼ်ၸိူင်ႉၼင်ႇ မိူင်းတီႈဢၼ်မီးမၢၵ်ႇၽႃႇ မၢၵ်ႇၽင် မၢၵ်ႇမႅင်းတင်းလၢႆၸိူဝ်းၼၼ်ႉ ၼင်ႇႁိုဝ်တေဢမ်ႇလႆႈၵၢင်ႈႁၢင်ႈမၢၵ်ႇၼႂ်းမိူင်းလႂ်မိူင်းၼိုင်ႈၼေႃႈ။ မိူၼ်ၸိူင်ႉၼင်ႇထႆးၵေႃႈ တေဢမ်ႇလႆႈမီးၼႂ်းၶွပ်ႈၶွင် တေဢမ်ႇလႆႈမီးဝႆႉ၊ ၵမ်ႇပူးၶျႃးၵေႃႈ တေဢမ်ႇလႆႈမီးဝႆႉၼႃႇ၊ မီးၵေႃႈဢမ်ႇလႆႈမီး ၵၢင်ၵေႃႈဢမ်ႇလႆႈၵၢင်။ ၵမ်းၼႆႉ ႁဵတ်းသင်လႄႈ ၵမ်ႇပူးၶျႃးၼႆႉ တင်းတီႈမၼ်းတိုၵ်ႉပဵၼ်လုၵ်ႈၸုမ်း ၼႂ်းၶေႃႈတူၵ်းလူင်း ဢေႃးတူဝ်ႇဝႃႇယူႇ ႁဵတ်းသင်လႄႈ ၵမ်ႇပူးၶျႃးမီးမၢၵ်ႇဢၼ်ၼႆႉ ၵမ်းၼႆႉ ထႆးဢဝ်မႃးယဵပ်ႇၺႃးထႅင်ႈတီႈသႃႇၵႅဝ်ႈၼႆႉ မိူဝ်ႈၼႆႉၶႃႈၼေႃႈ၊ ယဵပ်ႇၺႃးထႅင်ႈ ၶႃၽၢႆႇၶႂႃၼႆႉ ပုတ်းၵႂႃႇထႅင်ႈၶႃႈၼေႃႈ။ ႁဵတ်းၼၼ်ၼႆ ၵမ်းၼႆႉ ပေႃးဝႃႈသိုၵ်းထႆးၼႆႉ ၶႃမၼ်းၶၢတ်ႇၵႂႃႇၼႆႉ ပႅတ်ႇၵေႃႉၼေႃႈ။ ႁဵတ်းသင်လႄႈ ၶဝ်ႁၢမ်ႈလႃႇၼႆ မိူဝ်ႈၵူႈပွၵ်ႈၼႆႉ ၼႂ်းမိူင်းၵမ်ႇပူးၶျႃး ၼႂ်းမိူင်းလၢဝ်း တေႃႇထိုင်ဝၼ်းမိူဝ်ႈၼႆႉ ၵဵပ်းပႆႇယဝ်ႉသဵင်ႈၶႃႈၼေႃႈ၊ မၢၵ်ႇၵဝ်ႇၼၼ်ႉၶႃႈၼေႃႈ၊ မၼ်းၸႂ်ႉတိုဝ်းၵၼ်ၼမ်ႁႅင်းၼႃႇလႃႈ။ မိူၼ်ၸိူင်ႉၼင်ႇ တၢင်းယူးရူပ်ႉၶဝ် လၢႆလၢႆမိူင်းၶႃႈၼေႃႈ၊ မိူဝ်ႈၵူႈပွၵ်ႈၼႆႉ တၢင်းယူႇၶရဵၼ်းၶဝ်ၸိူဝ်းၼႆႉ ၶဝ်မီးၶေႃႈတူၵ်းလူင်းၼေႃႈ၊ ၶဝ်တေဢမ်ႇလႆႈဝၢင်းမၢၵ်ႇၸိူဝ်းၼႆႉ။ ၵူၺ်းၵႃႈ ယူႇၶရဵၼ်းဝၢႆးလင်မႃးၼႆႉ ရတ်ႉသျႃးသမ်ႉဝၢင်းမၢၵ်ႇလဵၵ်ႉလဵၵ်ႉ မၼ်းသမ်ႉၸၢင်ႈဝၢင်း။ ပေႃးမၼ်းၵႂႃႇမၢင်ႇရတ်ႉသျႃး ရတ်ႉသျႃးဝၢင်းမၢၵ်ႇဝႆႉ ယွၼ်ႉပိူဝ်ႈရတ်ႉသျႃးၼၼ်ႉ ပဵၼ်လုၵ်ႈၸုမ်း ဢၼ်မီးၶေႃႈတူၵ်းလူင်းၼႂ်းဢွတ်ႉတဝႃႇၶႃႈၼေႃႈ။ ၵမ်းၼႆႉ ယူႇၶရဵၼ်းသမ်ႉမီးၼေႃႈ ပေႃးဝႃႈမၼ်း ရတ်ႉသျႃးတေႁႅင်းသိုၵ်း ရတ်ႉသျႃးတေၶဝ်ႈမႃးၼႆ ယူႇၶရဵၼ်းၼႆႉ တေၵၢင်ႈမၢၵ်ႇဝႆႉဢမ်ႇလႆႈၼႃႇ၊ ယူႇၶရဵၼ်းၼႆႉ တေၵၢင်ႈမၢၵ်ႇဝႆႉဢမ်ႇလႆႈ ယွၼ်ႉပိူဝ်ႈၼႆ ပေႃးဝႃႈမၼ်းၵၢင်ႈမၢၵ်ႇပုပ်ႉၼႆ မၼ်းတေၽိတ်းၶေႃႈတူၵ်းလူင်းဢွတ်ႉတဝႃႇ။ ၵမ်းၼႆႉ ယူႇၶရဵၼ်းၵေႃႈ ထွၼ်ဢွၵ်ႇဢႃႈၼေႃႈ၊ ထွၼ်ဢွၵ်ႇၼႂ်းလုၵ်ႈၸုမ်းမၼ်းၼၼ်ႉၼေႃႈ။ ပေႃးယူႇၶရဵၼ်းထွၼ်ဢွၵ်ႇၼႆၵေႃႈ ယူႇၶရဵၼ်းၵေႃႈဝႃႈ တႃႇတေဝၢင်းထုမ်ႈရပိူတ်ႇၼႃႇ ၶွင်ထုမ်ႈရပိူတ်ႇၼၼ်ႉၶႃႈၼေႃႈ၊ တႃႇတေဝၢင်းမၢၵ်ႇၸိူဝ်းၼႆႉၼႆ ႁဝ်းဢမ်ႇပဵၼ်လုၵ်ႈၸုမ်းမၼ်းၼၼ်ႉၼေႃႈ၊ ႁဝ်းၵေႃႈဝၢင်းလႆႈတဵမ်တီႈ၊ ရတ်ႉသျႃးၶဝ်ဝၢင်းလႆႈ ႁဝ်းၵေႃႈဝၢင်းလႆႈၼႆ မိူဝ်ႈလဵဝ်ၼႆႉ ယူႇၶရဵၼ်းၼႆႉ ထွၼ်ဢွၵ်ႇၶႃႈၼေႃႈ၊ ယူႇၶရဵၼ်းၼႆႉ ထွၼ်ဢွၵ်ႇ။ ပေႃးယူႇၶရဵၼ်းထွၼ်ဢွၵ်ႇပုပ်ႉၼႆ ယူႇၶရဵၼ်းၵေႃႈ ဝၢင်းမူတ်းဢဝ်ၼႂ်းပၢင်ႇလၢႆႇၸိူဝ်းၼႆႉၶႃႈၼႃႇ၊ ဝႃႈၼင်ႇႁိုဝ် ရတ်ႉသျႃးၶဝ်တေမႃးလႆႈၼႆ ဝၢင်းမၢၵ်ႇထုမ်ႈရပိူတ်ႇၼၼ်ႉၶႃႈၼေႃႈ၊ မၢၵ်ႇတႅၵ်ႇဝၢင်းဝႆႉၼႂ်းၵၢပ်ႈပၢင်ႇလၢႆႇ ဝၢင်းဝႆႉၼိူဝ်လိၼ်ႁႂ်ႈၼႆ သိုၵ်းရတ်ႉသျႃးၵေႃႈ မႃးယၢပ်ႇၼၼ်ႉၼႃႇၼေႃႈ၊ မႃးလႆႈထိူင်း ၵေႃႈဝႃႈသေ မၼ်းထွၼ်ဢွၵ်ႇ၊ ဝႃႈထွၼ်ဢွၵ်ႇၵေႃႈ မၼ်းၽိတ်းဢဝ်ၶႃႈလႄႈ မၼ်းဝၢင်းဢဝ်ၶႃႈၼႃႇ။